ပဵင်းပေႃးၸႂ်ၼႂ်းၶေႃႈၵႂၢမ်းတွပ်ႇၶႃႈၼေႃႈ။ ဢၼ်ၼၼ်ႉပဵၼ်ပဵင်းပေႃးၸႂ်ၵေႃႈ တၢင်ႇၶမ်ႈၸင်ႇႁႂ်ႈၶိုၼ်းမႃးတွပ်ႇပၼ်ထႅင်ႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ၵျေးၸူးပႃးၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းမိူၼ်ၵၼ်ၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၵၼ်ထႅင်ႈၵမ်းၼိုင်ႈၶႃႈ မႂ်ႇသုင်ၶႃႈ။